မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 8 လိူၼ်ထူၼ်ႈ 5 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းၵူဝ်းၵၢင်ႉ MNDAA လႄႈတင်း သိုၵ်းတႆး SSPP လႆႈႁူပ်ႉထူပ်းဢုပ်ႇဢူဝ်း ၵႄႈၶႆပၼ်ႁႃၵၼ် ဢမ်ႇတူၵ်းလူင်းသင်ၵၼ်လႆႈ ယွၼ်ႉပိူဝ်ႈဝႃႈ သိုၵ်းၵူဝ်းၵၢင်ႉ ၸႂ်ႉႁႂ်ႈ SSPP ထွႆဢွၵ်ႇၼႂ်းပိုၼ်ႉတီႈ ဢၼ်သိုၵ်းၵူဝ်းၵၢင်ႉၶဝ်ၵုမ်းၵမ်ၼၼ်ႉ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် ယွၼ်းဢုပ်ႉပိူင်ႇႁင်းၵူၺ်းၼႆၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၽၢႆႇသိုၵ်းဝႃႉ UWSA ႁွင်ႉဢဝ်ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ တင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵႂႃႇႁူပ်ႉထူပ်းဢုပ်ႇဢူဝ်း ၵႄႈၶႆပၼ်ႁႃၵၼ် တီႈဝဵင်းပၢင်သၢင်း ၼႃႈလိၼ်ၽွင်းငမ်းတူဝ်ၵဝ်ႇဝႃႉ UWSA ၼၼ်ႉသေလႄႈ တင်းသွင်ၽၢႆႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈ တႃႇတေလူတ်းယွမ်း လွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆသေတႃႉ ၵူၺ်းၵႃႈ လႆႈႁူႉဝႃႈ ၽၢႆႇတပ်ႉသိုၵ်းၵူဝ်းၵၢင်ႉၼၼ်ႉ သမ်ႉတုၵ်းယွၼ်းဢဝ်ၼႃႈလိၼ် ပွတ်းတွၼ်ႈဢၼ်သိုၵ်းတႆး SSPP ယူႇသဝ်းတူင်ႉၼိုင်ဝႆႉၼၼ်ႉလႄႈ ႁဵတ်းႁႂ်ႈပၢင်ႁူပ်ႉထူပ်းဢုပ်ႇဢူဝ်းၵၼ် တင်းသွင်ၽၢႆႇ ဢမ်ႇပဵၼ်ၵၢၼ် ဢမ်ႇတူၵ်းလူင်းသင်ၵၼ်လႆႈၼႆ လႅင်ႈၶၢဝ်ႇၼႃႈသိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဝၢႆးသေတင်းသွင်ၽၢႆႇ မီးလွင်ႈပဵၼ်ပၢင်တိုၵ်းၵၼ် ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၼႃႈလိၼ် တီႈၼႂ်းထုင်ႉဢိူင်ႇၼမ်ႉမႃႉ ဢၼ်မီးမေႃႇထၢၼ်ႇႁိၼ် ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇယဝ်ႉၼၼ်ႉ ၵေႃႇမတီႇၽၢႆႇဢုပ်ႇဢူဝ်း တင်းသွင်ၽၢႆႇ လႆႈႁူပ်ႉထူပ်းၵၼ်မႃး တီႈၼႂ်းဝဵင်းပၢင်သၢႆး ၸဵမ်မိူဝ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 4 2025 ၼၼ်ႉသေတႃႉ ယွၼ်ႉဝႃႈ ဢမ်ႇပႆႇမီးၶေႃႈၵႄႈလိတ်ႈတူၵ်းလူင်းသင်ၵၼ်လႆႈလႄႈ ၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ဢမ်ႇပႆႇယွမ်းထွႆထွၼ်ဢွၵ်ႇၼႂ်းပိုၼ်ႉတီႈ ၼႂ်းထုင်ႉဝၢၼ်ႈၼမ်ႉမႃႉ လႆႈႁူႉၸွမ်းၼင်ႇၼႆ။ လႅင်ႈၶၢဝ်ႇသိုၵ်း ဢၼ်ဢမ်ႇၶဝ်ႈၸိုဝ်ႈ ၼႂ်းၸိုင်ႈတႆးပွတ်းႁွင်ႇၵေႃႉၼိုင်ႈ လၢတ်ႈၼႄဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ တင်ႈတိုၵ်းပၵ်းတပ်ႉဝႆႉ တီႈၼႂ်းဢိူင်ႇၼမ်ႉမႃႉ ဢိူင်ႇသႅင်ၵႅဝ်ႈ ႁၢင်ၼႃး ၸိူဝ်းၼႆႉသေလႄႈ တပ်ႉသိုၵ်းတႆး SSPP ဢၼ်ယူႇၽၢႆႇတႂ်ႈၸဝ်ႈၸႄႈဝဵင်းမၢႆ 10 လႆႈထွႆထွၼ်ဢွၵ်ႇပၼ် ၼႂ်းပိုၼ်ႉတီႈၸႄႈဝဵင်းမၢႆ 10 ၸိူဝ်းၼၼ်ႉတင်းမူတ်းၼႆသေတႃႉ ၵူၺ်းၵႃႈ ၽၢႆႇတႂ်ႈၸႄႈဝဵင်းမၢႆ 34 SSPP ဢုပ်ႉပိူင်ႇဝႆႉ တႄႇၼမ်ႉပွင်ႈ တေႃႇထိုင်မူႇၸေႊ ၵူႈတီႈၼၼ်ႉၵေႃႈ တပ်ႉသိုၵ်းတႆး SSPP တေဢမ်ႇလႆႈယူႇၼႆသေလႄႈ လႆႈႁူႉဝႃႈ ယွၼ်ႉၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ် တုၵ်းယွၼ်းၸိူင်ႉၼႆမႃးလႄႈ တင်းသွင်ၽၢႆႇ ဢမ်ႇၸၢင်ႈငူပ်ႉငီႉတူၵ်းလူင်းသင်ၵၼ်လႆႈၼႆၶႃႈ။ ၼႃႈတီႈၸႄႈဝဵင်းမၢႆ 10 လႄႈ ၸႄႈဝဵင်း 34 ၼႆႉ ပဵၼ်ၸႄႈဝဵင်းဢၼ်တပ်ႉသိုၵ်းၸိုင်ႈတႆး SSPP ပွတ်းႁွင်ႇ မၵ်းမၼ်ႈဝႆႉသေ ဢမ်ႇၸႂ်ႈၸႄႈဝဵင်းဢၼ်လူင်ပွင်ၸိုင်ႈမၵ်းမၼ်ႈဝႆႉ။ ႁူဝ်ၸုမ်းသီႇ ဢိူင်ႇၼမ်ႉမႃႉၼႆႉ ၶဝ်ႈပႃးၼႂ်းၸႄႈဝဵင်းသီႇပေႃႉသေလႄႈ ၶဝ်ႈပႃးၼႂ်းၸႄႈဝဵင်းမၢႆ 10။ ႁူဝ်ၸုမ်းၼႂ်းဢိူင်ႇၼမ်ႉပွင်ႈသမ်ႉ ၶဝ်ႈပႃးၼႂ်းၸႄႈဝဵင်းလႃႈသဵဝ်ႈသေ ၸၼ်ၶဝ်ႈပႃးၼႂ်းၸႄႈဝဵင်းမၢႆ 34 လႆႈႁူႉၸွမ်းၼင်ႇၼႆ။ ၽၢႆႇလႅင်ႈၶၢဝ်ႇသိုၵ်းပွတ်းႁွင်ႇ ယင်းသိုပ်ႇလၢတ်ႈထႅင်ႈဝႃႈ ၵဵဝ်ႇၵပ်းလွင်ႈပၼ်ႁႃၼႃႈလိၼ် ၼႂ်းၵႄႈ SSPP လႄႈ MNDAA ၼႆႉ တင်းသွင်ၽၢႆႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ်မႃး မီးၶၢဝ်းတၢင်း 1 ဝူင်ႈပၢႆယဝ်ႉလႄႈ တႃႇတေတူၵ်းလူင်းၵၼ်လႆႈၼၼ်ႉ ဢမ်ႇပေႃးမီးတိုဝ်ႉတၢင်းမၼ်းလႆႈသင်တႄႉတႄႉ ဝႃႈၼႆၶႃႈ။ ထုင်ႉၼမ်ႉပွင်ႈၼႆႉ မၼ်းၶဝ်ႈပႃးၼႂ်းၸႄႈဝဵင်းလႃႈသဵဝ်ႈဝႆႉလႄႈ ၵွပ်ႈပိူဝ်ႈဝႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်ဢမ်ႇပၼ်ၸုမ်းသိုၵ်းတႆးၶဝ် ဢၼ်လုၵ်ႉၼႃႈတီႈၼၼ်ႉသေ လတ်းၽၢၼ်ႇၵႂႃႇတၢင်းပွတ်းမူႇၸေႊ ၼမ်ႉၶမ်းလႄႈ တႃႇတေဢုပ်ႇဢူဝ်းၵၼ်ၼၼ်ႉ မၼ်းတေယၢပ်ႇယူႇ။ ပေႃးတူၺ်းဢၼ်ၼႆႉ မၼ်းဢမ်ႇၸႂ်ႈၸုမ်းဢူၺ်းလီၵၼ်ယဝ်ႉ ဝႃႈၼႆၶႃႈ။ ၵဵဝ်ႇၵပ်းငဝ်းလၢႆးပၢင်ဢုပ်ႇဢူဝ်းၼႆႉသေလႄႈ ၽၢႆႇသိုၵ်းတႆး SSPP တင်း MNDAA ၶဝ်တႄႉၵေႃႈ ဢမ်ႇပႆႇလႆႈႁၼ် ပိုၼ်ၽၢဝ်ႇဢွၵ်ႇဝႆႉဢီႈသင် ပဵၼ်တၢင်းၵၢၼ်တႄႉတႄႉ။ ၵူၼ်းမိူင်းၼႂ်းပိုၼ်ႉတီႈၶဝ်ၵေႃႈ တင်းတိုၵ်ႉမႆႈၸႂ်ၸွမ်းငဝ်းလၢႆး လွင်ႈၶဵင်ႈၶႅင်ၵၢၼ်သိုၵ်း တင်းသွင်ၽၢႆႇဝႆႉယူႇ။ ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉ MNDAA ၶဝ် ဢမ်ႇပႆႇယွမ်းထွႆထွၼ်ဢွၵ်ႇၼႂ်းပိုၼ်ႉတီႈ ႁူဝ်ၸုမ်းသီႇ SSPP ဢိူင်ႇၼမ်ႉမႃႉ ဢၼ်ပဵၼ်တီႈမေႃႇထၢၼ်ႇႁိၼ် ဢၼ်သွင်ၽၢႆႇ လႆႈမီးလွင်ႈၽိတ်းထဵင်ႁိမ်ၵၼ်ဝႆႉၼၼ်ႉ ဝႃႈၼႆၶႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉ ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇသေလႄႈ တႄႇၽိုတ်ႉၶဝ်ႈမႃးၼႂ်းပိုၼ်ႉတီႈ ႁူဝ်ၸုမ်းသီႇ SSPP ၼႂ်းဢိူင်ႇၼမ်ႉမႃႉ မိူဝ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 4 2025 ၼၼ်ႉသေ တေႃႇထိုင်ၼႂ်းႁူဝ်လိူၼ်ထူၼ်ႈ 5 ၼႂ်းဝၼ်းထီႉ 6 ၼႆႉၵေႃႈ တင်းတိုၵ်ႉမီးလွင်ႈသိုပ်ႇထႅမ်ႁႅင်းသိုၵ်း ၽိုတ်ႉၶဝ်ႈဢိူမ်ႈၸူး SSPP ၼႂ်းပိုၼ်ႉတီႈထႅင်ႈသေဢမ်ႇၵႃး ၽၢႆႇတၢင်းတပ်ႉသိုၵ်းတႆး SSPP ၼႆႉၵေႃႈ လႆႈထႅမ်ဢဵၼ်ႁႅင်းသိုၵ်းထႅင်ႈတင်းၼမ်သေ ဢိူမ်ႈၸူးသိုၵ်းၵူဝ်းၵၢင်ႉၶဝ်ဝႆႉသေလႄႈ သွင်ၽၢႆႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ လၢႆလၢႆဢွင်ႈတီႈၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈဢိူင်ႇၼမ်ႉမႃႉၵေႃႉၼိုင်ႈလၢတ်ႈဝႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ယင်းဢမ်ႇပႆႇထွႆထွၼ်ဢွၵ်ႇၶႃႈ။ တီႈလႂ်သိုၵ်းတႆးမီးၵေႃႈ သိုၵ်းၵူဝ်းၵၢင်ႉၶဝ် ဢဝ်သိုၵ်းၶဝ် ၶဝ်ႈၵႂႃႇပႂ်ႉဢိူမ်ႈၸမ်ဝႆႉၵူႈတီႈယဝ်ႉၶႃႈ။ ၽၢႆႇပုၼ်ႉၵေႃႈဢမ်ႇၸၢင်ႈထႅမ် ၽၢႆႇၼႆႉၵေႃႈဢမ်ႇၸၢင်ႈထႅမ်ၶႃႈ။ သိုၵ်းၵူဝ်းၵၢင်ႉၶဝ် ၶဝ်ႈၵႂႃႇဝႆႉယူႇၶႃႈ။ ယၢမ်းလဵဝ်ၼႆႉ လႆႈႁၼ်သိုၵ်းၵူဝ်းၵၢင်ႉၶဝ် ထႅမ်ႁႅင်းသိုၵ်းမႃးထႅင်ႈတင်းၼမ် လၢတ်ႈၼႄၼင်ႇၼႆ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 4 2025 တွၼ်ႈၶၢဝ်းယၢမ်းႁူဝ်ၶမ်ႈၼၼ်ႉ သိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းတင်းၼမ် ၶဝ်ႈၵႂႃႇမိပ်ႇႁႂ်ႈသိုၵ်းတႆး SSPP ဢၼ်ပၵ်းဝႆႉၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉ ထွႆၶၢႆႉဢွၵ်ႇပၼ်ၼႆသေလႄႈ ၽိူဝ်ႇထိုင်မႃးၼႂ်းဝၼ်းထီႉ 29 လိူၼ်ထူၼ်ႈ 4 2025 ၼႆႉ ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆၶႃႈ။ ဝၢႆးသေၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၸတ်းသိုၵ်းၶဝ်ႈမိပ်ႇ ၸီႉသင်ႇႁႂ်ႈ SSPP ထွႆထွၼ်ၶၢႆႉဢွၵ်ႇ တီႈၼႂ်းဢိူင်ႇသႅင်ၵႅဝ်ႈ ဢိူင်ႇၼမ်ႉမႃႉ လႄႈ ထႅင်ႈလၢႆလၢႆဢွင်ႈတီႈၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉ MNDAA ၶဝ်လုၵ်ႉတီႈဝၢၼ်ႈၼမ်ႉမႃႉ ၵႂႃႇ ၵႂႃႇဢဝ်တီႈယူႇဝႆႉ တေႃႇထိုင်သႅင်ၵႅဝ်ႉ ဢၼ်ပဵၼ်ငဝ်ႈငုၼ်းၵဝ်ႇ SSPP ၶဝ်ၸိူဝ်းၼၼ်ႉၼႆၶႃႈ။ ၼႂ်းၶေႃႈပိုၼ်ၽၢဝ်ႇ SSPP ဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 4 2025 ၼၼ်ႉဝႃႈ သိုၵ်းၵူဝ်းၵၢင်ႉ MNDAA ၶဝ်ႈမႃးၼႂ်းၼႃႈတီႈ SSPP တူင်ႉၼိုင်သေ တီႉၺွပ်းပေႃးထုပ်ႉ မိၵ်ႇတဵၵ်းၸႂ်ႉႁႂ်ႈ သိုၵ်း SSPP ထွႆၶၢႆႉတီႈယူႇလႄႈ ႁဵတ်းႁႂ်ႈသွင်ၽၢႆႇပဵၼ်ပၢင်တိုၵ်းၵၼ်သေ သွင်ၽၢႆႇမီးလွင်ႈတုမ်ႉတိူဝ်ႉတၢႆမၢတ်ႇၼင်ႇၵၼ်ၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႆႈၶိုၼ်းၵုမ်းၵမ်လႆႈ ငဝ်ႈငုၼ်းသႅင်ၵႅဝ်ႉယဝ်ႉၼႆသေလႄႈ လႆႈပိုၼ်ၽၢဝ်ႇပႃးဝႃႈ ဢၼ်လုၵ်ႈတပ်ႉပႃႈတႂ်ႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼၼ်ႉၵေႃႈ ၵေႃႇမတီႇငဝ်ႈငုၼ်း လႆႈႁူပ်ႉထူပ်းဢုပ်ႇဢူဝ်း ၵႄႈလိတ်ႈပၼ်ႁႃၵၼ်ၵႂႃႇယဝ်ႉ ဝႃႈၼင်ႇၼႆ။ ၼႂ်းဝၼ်းထီႉ 30 လိူၼ်ထူၼ်ႈ 4 တွၼ်ႈၶၢဝ်းယၢမ်းၵၢင်ၶမ်ႈၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ်ႈပုၵ်းၸွမ်ပိဝ် ၵူဝ်းၵၢင်ႉ တီႈၸွမ်းၼႂ်းဢိူင်ႇၼမ်ႉမႃႉသေလႄႈ ႁၢင်ႈႁႅၼ်းတႃႇတေႁွင်ႉပၢင်ၵုမ် ၽူႈယႂ်ႇၵူၼ်းလူင်ဝၢၼ်ႈ တႃႇတေၶွတ်ႇၽွတ်ႈၵၢၼ်ၽွင်းငမ်း ၼႂ်းဝၼ်းထီႉ 1 လိူၼ်ထူၼ်ႈ 1 ၼႆႉသေတႃႉ လႆႈၶိုၼ်းပူတ်းၸွမ်ပိဝ်ၶဝ်လူင်းၶိုၼ်းယဝ်ႉ ဝႃႈၼႆၶႃႈ။ ထိုင်မႃးၼႂ်းဝၼ်းထီႉ 3 လိူၼ်ထူၼ်ႈ 5 2025 ၶၢဝ်းယၢမ်းဝၢႆးဝၼ်း 12 မူင်းၼၼ်ႉ တေႃႇပေႃးထိုင် 1 မူင်း သိုၵ်းၵူဝ်းၵၢင်ႉ MNDAA ၶဝ်မိပ်ႇမႃး ၸႂ်ႉႁႂ်ႈသိုၵ်း SSPP ၼႂ်းတပ်ႉ 619 ဢၼ်ပၵ်းဝႆႉတီႈလွႆငိုၼ်း ႁိမ်းမေႃႇၵျူဝ်ႇ ၸႄႈဝဵင်းသီႇပေႃႉၼႆႉ ၶၢႆႉထွၼ်ဢွၵ်ႇပၼ်ၶဝ်ထႅင်ႈၼႆသေလႄႈ ဝၢႆးၼၼ်ႉ ယွၼ်ႉၽၢႆႇသိုၵ်းတႆး SSPP ဢမ်ႇယွမ်းထွၼ်ၶၢႆႉပၼ်ၶဝ်လႄႈ ထိုင်မႃးယၢမ်းႁူဝ်ၶမ်ႈ 6 မူင်း 30 မိၼိတ်ႉ သိုၵ်းၵူဝ်းၵၢင်ႉ MNDAA ၶဝ်ၸင်ႇၸတ်းသိုၵ်းမႃးၵၢၼ်းၶိုၼ်ႈယိုဝ်းသႂ်ႇသိုၵ်း SSPP သေယဝ်ႉ လႆႈထုၵ်ႇသိုၵ်းတႆး SSPP ယိုဝ်းတၢႆလႆႈသိုၵ်းၵူဝ်းၵၢင်ႉသွင်ၵေႃႉ တင်းၵွင်ႈသွင်လဝ်းၼႆ လႅင်ႈၶၢဝ်ႇၼႃႈသိုၵ်းလၢတ်ႈၼႄၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လွင်ႈဢၼ်တၢင်းၽၢႆႇ လွင်ႈပၼ်ႁႃၼႂ်းၵႄႈၵၢင်သိုၵ်းတႆး SSPP ၼႆၶႃႈ လႆႈမီးလွင်ႈဢုပ်ႇဢူဝ်းငူပ်ႉငီႉၵၼ်ယဝ်ႉ ဝႃႈၼႆသေတႃႉ ၵူၺ်းၵႃႈဝႃႈ တၢင်းၽၢႆႇသိုၵ်းၵူဝ်းၵၢင်ႉသမ်ႉ ၸႂ်ႉႁႂ်ႈ SSPP ထွႆသိုၵ်းဢွၵ်ႇတီႈၼႂ်းမိူင်းတႆးပွတ်းႁွင်ႇၼႆၶႃႈၼေႃႈ ဢၼ်ပဵၼ်ၼႂ်းၼႃႈတီႈသိုၵ်းၵူဝ်းၵၢင်ႉၶဝ် ၵုမ်းၵမ်ဝႆႉၼၼ်ႉတင်းသဵင်ႈၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းၽၢႆႇ SSPP ၵေႃႈယွမ်းႁပ်ႉဢမ်ႇလႆႈၼႆၶႃႈၼေႃႈ ဢမ်ႇၸၢင်ႈထွႆထွၼ်ဢွၵ်ႇပၼ် ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ တၢင်းၽၢႆႇ SSPP လႆႈယူႇမႃးပီယၢဝ်းၶၢဝ်းႁိုင်ၼႆၶႃႈ။ တေလႆႈဝႃႈ သိုၵ်းတႆးႁဝ်းၶႃႈၵမ်းၼႆႉ ပွင်ႇၸႂ်ယဝ်ႉၼႆၶႃႈၼေႃႈ ဝႃႈလွင်ႈၽွမ်ႉႁူမ်ႈတႆးႁဝ်းၼႆႉ မၼ်းထုၵ်ႇလီၽွမ်ႉႁူမ်ႈၵၼ်ယဝ်ႉၼႆၶႃႈ။ ဢၼ်ၼႆႉပိူၼ်ႈမိပ်ႇႁဝ်း ႁႂ်ႈႁဝ်းၽွမ်ႉၵၼ်ယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်သိုၵ်းလွႆၵေႃႈ ပွႆႇၽႃႈ SSPP ၵႂႃႇယဝ်ႉၼႆၶႃႈ။ သိုၵ်းၵူဝ်းၵၢင်ႉၵေႃႈ ပွႆႇၽႃႈပႅတ်ႈ SSPP ၵႂႃႇယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈ SSPP ဢမ်ႇထွႆဢွၵ်ႇၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇၵေႃႈ ဢူၺ်းၵေႃႉဢၼ်ဝႃႈၼႆႉ တေပဵၼ်ဢူၺ်းၵေႃႉၵၼ်ဢမ်ႇလႆႈယဝ်ႉၼႆၶႃႈၼေႃႈ။ မိူၼ်ၼင်ႇသိုၵ်းလွႆၵေႃႈမိူၼ်ၵၼ်ယဝ်ႉၼႆၶႃႈ။ ပေႃးဝႃႈ SSPP ဢမ်ႇထွႆဢွၵ်ႇၼႂ်းပိုၼ်ႉတီႈဢၼ်ၶဝ်ၵုမ်းၵမ် ပေႃးဝႃႈၼႆၸိုင် ဢမ်ႇပဵၼ်ဢူၺ်းၵေႃႉၵၼ်လႆႈယဝ်ႉၼႆၶႃႈ။ ပေႃးဝႃႈဢမ်ႇထွႆဢွၵ်ႇလႃးလႃးၵေႃႈ သိုၵ်းလွႆၶဝ်ၵေႃႈ တိုၼ်းတေလႆႈလေႃႇတိုၵ်းသေလႄႈ လိုပ်ႈဢွၵ်ႇၼၼ်ႉယဝ်ႉၼႆၶႃႈၼေႃႈ။ သိုၵ်းတႆး SSPP ၵေႃႈ တိုၼ်းမိူၼ်ၼၼ်ၼႆၶႃႈ။ ၼႂ်းသၢႆတႃသိုၵ်းၵူဝ်းၵၢင်ႉၶဝ်ၼႆႉ ပေႃးဝႃႈ SSPP ဢမ်ႇထွႆဢွၵ်ႇၵေႃႈ တိုၼ်းတေလႆႈတိုၵ်းဢွၵ်ႇၼႆၶႃႈ။ မီးသွင်လၢႆးၼႆႉၵူၺ်းၼႆၶႃႈၼေႃႈ။ ပေႃးဝႃႈထွႆဢွၵ်ႇမႃးလီလီၵေႃႈ တေပဵၼ်ဢူၺ်းၵေႃႉၵၼ်ၵႂႃႇလႆႈယူႇ တေပဵၼ်ဢူၺ်းလီၵၼ်ၵႂႃႇလႆႈယူႇၼႆၶႃႈၼေႃႈ။ ပေႃးဝႃႈပဵၼ်ၸိူင်ႉၼႆမႃးတႄႉၵေႃႈ ႁဝ်းၶႃႈဢမ်ႇၽွမ်ႉၵၼ်ၼႆသေတႃႉၼႆၶႃႈၼေႃႈ။ သိုၵ်းတႆးသွင်ၸုမ်းၼႆႉ ထုၵ်ႇလီမႅင်ႇၼႃႈတီႈၵၼ် မိူၼ်ၼင်ႇၸဝ်ႈသိုၵ်းၸၢႆးသူလၢတ်ႈဝႃႈ မိူင်းတႆးပွတ်းႁွင်ႇၵေႃႈ SSPP တေၵေႃႉပုၼ်ႈၽွၼ်း မိူင်းတႆးပွတ်းၸၢၼ်းၵေႃႈ ႁႂ်ႈ RCSS ၵေႃႉပုၼ်ႈၽွၼ်းၼႆသေလႄႈ ႁႂ်ႈတင်းသွင်ၽၢႆႇၼႆၶႃႈၼေႃႈ ထုၵ်ႇလီဢုပ်ႇဢူဝ်းၼႆၶႃႈၼေႃႈ ၽႄမႅင်ႇၼႃႈတီႈၵၼ်ၼႆၶႃႈ။ မိူၼ်ၼင်ႇမိူင်းၵိုင်လၢႆးၶႃႈ တေမိူင်းၵိုင်လၢႆးၶႃႈၼႆႉ လူင်းမႃးပွတ်းၸၢၼ်းၼႆႉ ႁႂ်ႈ RCSS ၶဝ် ၸတ်းၵၢၼ်ၵႂႃႇၼႆၵေႃႈ တေလီယူႇၼႆၶႃႈ။ ယဝ်ႉၵေႃႈ တေမိူင်းၵိုင်လၢႆးၶႃႈ ၶိုၼ်ႈမိူဝ်းၼႂ်းမိူင်းတႆးပွတ်းႁွင်ႇၼၼ်ႉ ႁႂ်ႈ SSPP ၵေႃႉၸတ်းၵၢၼ်ၼႆၵေႃႈ တေလီယူႇၼႆၶႃႈၼေႃႈ။ ၼင်ႇႁိုဝ် SSPP ၼႆၶႃႈ တေႁႅင်းသိုၵ်းဢၼ်မႃး ၵႃႈဝႆႉသိုၵ်းတႆး RCSS ပွတ်းၸၢၼ်းၼႆႉ ႁႂ်ႈမိူဝ်းထႅမ်ႁႅင်းသိုၵ်းတီႈၼႂ်းမိူင်းတႆးပွတ်းႁွင်ႇၼႆၶႃႈ။ ၼင်ႇႁိုဝ်တေမိူဝ်းလႆႈၶိုၼ်းတီႈယူႇၼႂ်းမိူင်းတႆးပွတ်းႁွင်ႇ ငၢႆႈငၢႆႈလူမ်လူမ်ၼႆၶႃႈ။ ၵွပ်ႈပိူဝ်ႈဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ မေႃႇသႅင် မေႃႇၶမ်း မေႃႇငိုၼ်းၵေႃႈ မၼ်းၼမ်တႄႉတႄႉၼႆၶႃႈၼေႃႈ။ ၵႅဝ်ႈသႅင်ငိုၼ်းၶမ်း မၼ်းၼမ်လိူဝ်ပွတ်းၸၢၼ်းတႄႉတႄႉၼႆၶႃႈ။ ၼႂ်းမိူင်းတႆးပွတ်းၸၢၼ်းၼႆႉ တေဢမ်ႇပေႃးမီးၵႃႈလႂ်တႄႉတႄႉၼႆၶႃႈၼေႃႈ။ မိူၼ်ၼင်ႇမေႃႇသႅင် မေႃႇၶမ်း ဢၼ်မီးၸိုဝ်ႈသဵင်ၼႆႉ ႁဝ်းၶႃႈယင်းပႆႇႁၼ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းမိူင်းတႆးပွတ်းႁွင်ႇၼႆႉၶႃႈ ဝူၼ်ႉဝႃႈမၼ်းလမ်ႇလွင်ႈၼႆၶႃႈ။ ယဝ်ႉၵေႃႈ သဵၼ်ႈတၢင်းၵၢၼ်ၵႃႉၶၢႆ ဢၼ်သူင်ႇၸူးမိူင်းၶႄႇဝႃႈၸိူဝ်းၼႆႉၵေႃႈ လမ်ႇလွင်ႈတႄႉတႄႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵဵပ်းၶွၼ်ႇလႆႈၼႆၵေႃႈ ဢၼ်ႁူဝ်သႅၼ်လၢၼ်ႉမၼ်းၼႆၶႃႈ။ မိူၼ်ၼင်ႇမိူင်းတႆးပွတ်းၸၢၼ်း သဵၼ်ႈတၢင်းယႂ်ႇယႂ်ႇၼႆႉ ဢမ်ႇမီးတီႈလႂ်တႄႉတႄႉၼႆၶႃႈ။ မီးတီႈ တႃႈၶီႈလဵၵ်း တွင်ႇၵျီး ၸိူဝ်းၼႆႉၵူၺ်းၼႆၶႃႈၼေႃႈ။ ၵမ်ႈပႃႈၼမ်ၼႆႉၵေႃႈ ပိူၼ်ႈတေသူင်ႇၶဝ်ႈတၢင်းမိူင်းၶႄႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ တၢင်းမိူင်းတႆးပွတ်းႁွင်ႇၼႆႉ မၼ်းမီးဢၼ်လမ်ႇလွင်ႈမၼ်းလၢႆလၢႆလွင်ႈၼႆၶႃႈ။ သိုၵ်းၸၢဝ်းၶိူဝ်းၵေႃႈ မီးလၢႆမူႇလၢႆၸုမ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ဢဝ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈဢေႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။